In Love Tai Channel။ မိူဝ်ႈၼႆႉပဵၼ်ဝၼ်းထီႉ 5 လိူၼ် 7 ပီပုတ်ႉထသႃႇသၼႃႇ 2563 ပဵၼ်ဝၼ်းတိတ်ႉ။ ႁဝ်းၶႃႈတေဢွၼ်ပီႈၼွင်ႉႁဝ်းၶဝ် မႃးသိုပ်ႇႁူႉပိုၼ်း ဝၼ်းဢႃႇသႃႇလႁပူႇၸႃႇ ဢမ်ႇၼၼ် ၽႃႇသႃႇပႃႇလိ ႁွင်ႉဝႃႈ ဢႃႇသႃႇလႁ ပူႇရၼမီႇပူႇၸႃႇ ပွင်ႇဝႃႈ ပဵၼ်ၵၢၼ်ပူႇၸႃႇ ပဵၼ်ဝၼ်းသမ်ၶၼ် တၢင်းသႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈၵေႃးတမႁဝ်းၼႆၶႃႈၼေႃႈ။ ၵွပ်ႈဝႃႈမီးလွင်ႈဢၼ်လီၵိုမ်းတွင်းဝႆႉ မီးလွင်ႈဢၼ်ႁဝ်းလူဝ်ႇလႆႈႁူႉၸၵ်း ႁဝ်းဝႆႈၽြႃးပဵၼ်ၸဝ်ႈ ဝၼ်းဢႃႇသႃႇလႁပူႇၸႃႇၼႆႉ ပွင်ႇဝႃႈႁိုဝ်ၼႆၶႃႈၼေႃႈ။ မိူဝ်ႈဢွၼ်တၢင်း 45 ပီၵွၼ်ႇ ၶိုၼ်ႈ 15 ၶမ်ႈ လိူၼ် 8 တီႈထိူၼ်ႇဢိသိပတၼ လိုၶထႃႇယဝၼ်း မိူင်းၽႃႇရႃႇၼသီႇ တီႈမိူင်းသီႇလင်ႇၵႃႇ ဢၼ်ပဵၼ်ဝၼ်းတီႈၽြႃးပဵၼ်ၸဝ်ႈလႆႈႁေႃးတြႃးထမ်း လင်မၼ်းၸဝ်ႈပဵၼ်ၽြႃးပဵၼ်ၸဝ်ႈယဝ်ႉၼႆၶႃႈၼေႃႈ။ ၸၵ်ႉၵပဝတ်ႉတၼသုတ်ႈ ပၼ်တြႃး ပၼ်ႇၸဝၵ်ႉၶီႇတင်းႁႃႈၵေႃႉ။ ၵၢၼ်ႁေႃးတြႃးဝၼ်းၼၼ်ႉဝႃႈ ႁဵတ်းႁႂ်ႈၽြၢမ်ႇၵုၼ်ႇထၼ်ႇယ ၼိုင်ႈၼႂ်းႁႃႈၵေႃႉ ပၼ်ႇၸဝၵ်ႉၶီႇတင်းႁႃႈၵေႃႉ လႆႈမီးၸႂ်သတ်ႉထႃႇတေႃႇၽြႃးပဵၼ်ၸဝ်ႈ လႄႈ ထမ်းတြႃး ၶွင်ၽြႃးပဵၼ်ၸဝ်ႈယဝ်ႉသေ မၢၵ်ႇတႃႁၼ်ထမ်းႁၼ်တြႃး ယဝ်ႉၵေႃႈလႆႈပဵၼ်တူၼ်ဢၼ်ဢွင်ႇတြႃး ၵႂၢမ်းထႆးႁွင်ႉဝႃႈ ဘၼ်ႇလုထမ်ႇ တူၼ်ထူၼ်ႈၼိုင်ႈၼႂ်းၵမ်ႇၽႃႇ ၼႂ်းသႃႇသၼႃႇပုတ်ႉထၽြႃးပဵၼ်ၸဝ်ႈ။ ယဝ်ႉလင်မီးၵၢၼ်ႁေႃးတြႃးထမ်း ထမ်ႇမၸၵ်ႉယဝ်ႉသေဝႃႈ ၽြႃးၵေႃးတမၸဝ်ႈ ၸင်ႇလႆႈမီး ရတၼၵႅဝ်ႈသၢမ်ပိူင် ဢၼ်ႁဝ်းလႆႈႁေႃး ႁဝ်းလႆႈဝႆႈၽြႃးပဵၼ်ၸဝ်ႈ ႁဝ်းဝႃႈ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ။ မိူဝ်ႈၼႆႉ ၽြႃးၸဝ်ႈၼိပ်ႉပၢၼ်ႇ 5000 ပီယဝ်ႉ ၸဵမ် 6000 ပီ မီးၶဵဝ်ႈမီးလုၵ်ႈၽြႃးပဵၼ်ၸဝ်ႈဝႆႉ ႁႂ်ႈႁဝ်းပုတ်ႉထ ၸဝ်ႈပုတ်ႉထသႃႇသၼႃႇ ဢမ်ႇဝႃႈတႆး ဢမ်ႇဝႃႈမၢၼ်ႈ ဢမ်ႇဝႃႈၶႄႇ ဢမ်ႇဝႃႈထႆး ႁႂ်ႈလႆႈဝႆႈသႃပူႇၸႃႇ ဝႆႉယူႇတီႈမိူင်းသီႇလင်ႇၵႃႇ။ ႁဝ်းၶႃႈတေဢွၼ် ဢဝ်ပီႈၼွင်ႉတႆး ပီႈၼွင်ႉပုတ်ႉထသႃႇသၼႃႇႁဝ်း လႆႈမႃးသိုပ်ႇႁူႉၸၵ်း ပိုၼ်းၸၢင်ႉမျၢတ်ႈ ၸိုဝ်ႈဝႃႈ မီးၸိုဝ်ႈဝႃႈ ၼေႇထုမ်ႇၶမဝ ပဵၼ်ၸၢင်ႉဢၼ်ၵုသူဝ်ႇပႃႇရမီႇၼမ်တႄႉတႄႉၶႃႈဝႃႈ။ ၸၢင်ႉတူဝ်ၼႆႉဝႃႈ ၵိူတ်ႇတီႈမိူင်းဢိၼ်ႇတိယႃႇ သီႇလင်ႇၵႃႇ မိူဝ်ႈပီၶရိတ်ႉသၵရၢတ်ႈ 1953 မီးဢသၢၵ်ႈ 7 ပီ ယင်းယူႇလီမီးႁႅင်း ဢမ်ႇယၢမ်ႈမီးယေႃးၵႃႇ ပဵၼ်ၶႆႈသေပွၵ်ႈၼႆၶႃႈၼေႃႈ။ တၢင်းသုင်မၼ်းမီးယူႇ 12 ပေႇ 12 ၾုတ်ႉ။ ပီၶရိတ်ႉသၵရၢတ်ႈ 2005 ဝႃႈ ၼႂ်းၸၢင်ႉၼႆႉ ႁဝ်းတေမႃးယွၼ်းလၢတ်ႈပိုၼ်းၶႃႈၼႃႇ။ ၸၢင်ႉဢၼ်ဝႃႈၼၼ်ႉ ဢမ်ႇဝႃႈပဵၼ်ၶုၼ်ႁေႃၶမ်းၽြႃးၼရေးသူၼ်ၵေႃႈလီ ဢမ်ႇဝႃႈၶုၼ်ႁေႃၶမ်းၼမ်ႇပၢတ်ႈၵဝ်ႈၵေႃႈလီ ဢၼ်ပဵၼ်ၸဝ်ႈၶုၼ်ႁေႃၶမ်းၵူႈမိူင်းမိူင်းၼႃႇ ၼႂ်းဢေးသျႃးႁဝ်းၼႆႉ တေလႆႈမီးၸၢင်ႉ မိူၼ်ၸိူင်ႉဝႃႈ ၸၢင်ႉ ပရၸမ်ႇရႃႇၸၵၢၼ် ဢၼ်ပီႈၼွင်ႉထႆးဝႃႈၼၼ်ႉၶႃႈၼေႃႈ။ ရႃႇၸၵၢၼ်ထီႈၵဝ်ႈၵေႃႈ လႆႈမီးၸၢင်ႉၽိူၵ်ႇ၊ ၸၢင်ႉၽိူၵ်ႇၼႆႉ ပဵၼ်ၸၢင်ႉသီၽိူၵ်ႇ ၽိူၵ်ႇၶၢဝ်ၶၢဝ်ၼၼ်ႉၶႃႈၼႃႇ။ ပရၸမ်ႇ ပဵၼ်ၵူႈၸဝ်ႈၸဝ်ႈၶႃႈ။ ဢၼ်ပဵၼ်ၶုၼ်ႁေႃၶမ်းၼႆႉ တေမီးၸၢင်ႉ ပိူၼ်ႈႁွင်ႉဝႃႈ ၸၢင်ႉပရၸမ်ႇတူဝ် ႁိုဝ် ၸၢင်ႉပရၸမ်ႇၵသၢတ်ႈ တႄႇလဢူင်ႇ ႁဵတ်းၼႆၶႃႈၼႃႇ။ ႁဝ်းယွၼ်းလၢတ်ႈပိုၼ်းၸၢင်ႉၶႃႈၼႃႇ။ ဢၼ်တေႃႉမႆႉ လၢၵ်ႈမႆႉၵေႃႈ ပဵၼ်ၸၢင်ႉထၢၼ်ႈၼိုင်ႈ။ ယၢမ်းၼႆႉ ၸၢင်ႉဢၼ်ယူႇၸွမ်းၶုၼ်ႁေႃၶမ်း ဢၼ်ယၢမ်ႈဢွၵ်ႇသိုၵ်း တိုၵ်းသိုၵ်း တိုင်းၸၢင်ႉၼႆႉ တိုင်းမႃႉၼႆႉၶႃႈၼႃႇ မီးပုၼ်ႈၽွၼ်း ႁၢပ်ႇၼႃႈၵၢၼ်ၼမ်ၼႃႇၼႆၶႃႈၼႃႇ။ မႃႉၵေႃႈတၢင်ႇၶူဝ်း ၸၢင်ႉၵေႃႈဢွၼ်တိုၵ်းသိုၵ်း ပဵၼ်ၸၢင်ႉဢၼ်ႁႂ်ႈၸဝ်ႈၶုၼ်ႁေႃၶမ်း သူမ်တဵတ်ႉၽြႃးၼရေးသူၼ်ၼၼ်ႉ လႆႈၼင်ႈၼိူဝ်လင်ၸၢင်ႉ လႆႈၵႂႃႇႁမ်းမၢၼ်ႈ ဢၼ်ၼႆႉၶႃႈၼႃႇ ပဵၼ်လွင်ႈပိုၼ်းၸၢင်ႉ။ ၸၢင်ႉမီးလၢႆထၢၼ်ႈ ၸၢင်ႉမီးလၢႆမဵဝ်း။ ယၢမ်းၼႆႉ ၸၢင်ႉဢၼ်ဝႃႈၼၼ်ႉ မီးယူႇၼႂ်းမိူင်းထႆးၵေႃႈ ပိူၼ်ႈဢဝ်မိူဝ်းတႅမ်ႈႁၢင်ႈဢႃႈ၊ ပေႃးမိူၼ်တီႈၵဵင်းမႂ်ႇၼႆႉၵေႃႈ ပိူၼ်ႈဢဝ်မိူဝ်းသွႆးထၢတ်ႈၽုင်ႇဢႃႈ။ ဢမ်ႇၼၼ်ၵေႃႈ ပေႃးယူႇၼႂ်းထိူၼ်ႇ ယူႇၸွမ်းပီႈၼွင်ႉၵလိင်ႇ ဢၼ်ဝႃႈၼၼ်ႉၶႃႈၼႃႇ၊ ဢၼ်ပီႈၼွင်ႉတႆးႁွင်ႉဝႃႈ ယၢင်းၼၼ်ႉၶႃႈၼႃႇ၊ ၶဝ်ၸိူဝ်းၼႆႉၵေႃႈ တေဢဝ်ၵႂႃႇတေႃႉမႆႉ ဢဝ်ၵႂႃႇတၢင်ႇမႆႉ ၵႂႃႇၸုင်မႆႉ လၵ်ႉမႆႉ ႁဵတ်းၼႆၶႃႈ။ ၵမ်းၼႆႉ ဢွၼ်ပွၵ်ႈၶဝ်ႈမႃး ပီၶရိတ်ႉသၵရၢတ်ႈ 2005 ၸၢင်ႉတူဝ်ၼႆႉဝႃႈ လႆႈၶေႉၶဵင်ႇ ၸၢင်ႉၼႂ်းမိူင်းသီႇလင်ႇၵႃႇ တင်းမူတ်းတင်းသဵင်ႈသေယဝ်ႉလႄႈ လႆႈႁပ်ႉဢဝ်ပုၼ်ႈၽွၼ်း ပေႉပိူၼ်ႈယဝ်ႉၶႃႈၼႃႇ ၶေႉၶဵင်ႇၼႆႉ တၢင်းႁၢင်ႈလီၵေႃႈလႆႈ တူဝ်သုင်ၵေႃႈလႆႈ ပႃႇရမီႇၵေႃႈတေမီးႁင်းပိူၼ်ႈၶႃႈၼႃႇ ၵိူတ်ႇမႃး ပုၼ်ႈတႃႇတေမႃးပူႇၸႃႇ လိုမ်းၼၼ်ႉၵေႃႈ မႃးပဵၼ်ၽူႈႁပ်ႉႁွင်း ၽြႃးပဵၼ်ၸဝ်ႈထႅင်ႈၸၢတ်ႈပၢၼ်ၶွင်ၸၢင်ႉတူဝ်ၼႆႉၼႆၶႃႈၼႃႇ။ ၸၢင်ႉဢၼ်ၸိုဝ်ႈဝႃႈ ၼေႇထုမ်ႇၶမဝ ၼႆၶႃႈၼေႃႈ။ ဢဝ်ပုၼ်ႈၽွၼ်းဝႃႈ ဢဝ်ၶဵဝ်ႈၽြႃး ဢမ်ႇၼၼ်ႁွင်ႉဝႃႈ ၽြႃးၶဵဝ်ႈၵႅဝ်ႈ သႂ်ႇဝႆႉတီႈလင်မၼ်း တေႃႇႁၢၼ်ႉယၢမ်းလဵဝ်ဝႃႈ။ ပွင်ႇဝႃႈႁိုဝ်ၼႆ ပေႃးႁွတ်ႈထိုင်ဝၼ်းသမ်ၶၼ်းသမ်ၶၼ်း ဝၼ်းဢႃႇသႃႇလႁပူႇၸႃႇ ဝၼ်းမႃႇၶပူႇၸႃႇၼႆၶႃႈၼႃႇ 2 ဝၼ်းႁႂ်ႈၼႆၵေႃႈ တီႈမိူင်းသီႇလင်ႇၵႃႇၼႆႉ တီႈၸၢင်ႉတူဝ်ၼႆႉၶႃႈၼႃႇ ဢဝ်ၵႂႃႇႁဵတ်းပၢင်ပွႆးယႂ်ႇယႂ်ႇ ဢဝ်သႂ်ႇဝႆႉၼိူဝ်လင်ၸၢင်ႉ မီးၶၢဝ်းယၢမ်းမႃးၼႃႇ လၢႆပီ တႄႇမိူဝ်ႈပီ 2005 ႁွတ်ႈပီ 2020 2020 ၼႆႉၶႃႈၼေႃႈ ၼႃႇ မီးတၢင်းလီဢၢမ်းၸွမ်းသတ်းဝႃႈ မီးၸႂ်ႁူႉၸၵ်းဝႃႈ ၼႆႉပဵၼ်ၶဵဝ်ႈၽြႃးပဵၼ်ၸဝ်ႈ ၸမ်ဝၼ်းတေႁႄႇၶဵဝ်ႈၽြႃးပဵၼ်ၸဝ်ႈဝႃႈ ၸၢင်ႉတူဝ်ၼႆႉဝႃႈ မၼ်းတေဢွၵ်ႇတီႈႁိူၼ်း တီႈဢၼ်ၶဝ်လဵင်ႉမၼ်းဝႆႉၼၼ်ႉသေ ပႆဢွၵ်ႇၵႂႃႇတီႈၵျွင်း ဢမ်ႇယွမ်းၶိုၼ်ႈၵႃး ဢမ်ႇယွမ်းၶိုၼ်ႈၼိူဝ်ၵႃးဝႃႈ မၼ်းတေပႆတိၼ်ဝႃႈ ၽွင်းယၢမ်းၸမ်တေမီးပၢင်ပွႆးဝႃႈ မင်ႇၵလႃႇ မၼ်းတေပႆၵႂႃႇၸွမ်းသဵၼ်ႈတၢင်း ပီႈၼွင်ႉၶႃႈ တူၺ်းၶႃႈၼႃႇ မၼ်းတေမီးထၢတ်ႈၽုင်ႇ ႁဝ်းၶႃႈတေသႂ်ႇမႃးပၼ် ပႆၸွမ်းၼိူဝ်သဵၼ်ႈတၢင်း ႁင်းၵူၺ်းမၼ်းၼႆႉ ၵႂႃႇႁွတ်ႈတီႈၵျွင်း ဝတ်ႉၽြႃးၶဵဝ်ႈၵႅဝ်ႈၼႆၶႃႈၼႃႇ။ ၽွင်းယၢမ်းမၼ်းပႆၵႂႃႇၼၼ်ႉ မႃးတေမီးၸၢဝ်းမိူင်းသီႇလင်ႇၵႃႇ ဢၼ်ၼပ်ႉထိုဝ် ဢၼ်ဝႆႈၽြႃးပဵၼ်ၸဝ်ႈၼၼ်ႉဝႃႈ ႁႂ်ႈၶဝ်ႈၼမ်ႉမၼ်းဝႃႈ မၼ်းတေပႆၵႂႃႇ မီးၵူၼ်းဢဝ်ၶဝ်ႈၼမ်ႉမႃးပၼ်မၼ်းၵိၼ် ၼိူဝ်ၸွမ်းသဵၼ်ႈတၢင်း ယဝ်ႉၵေႃႈ တေမီးသိုၵ်းတမ်းရူတ်ႇယႄးၶဝ် ၸွႆႈပႂ်ႉၵႂႃႇၸွမ်းမၼ်းဝႃႈ ပႆၵႂႃႇၸွမ်းမၼ်းၼႆဝႃႈ ၵွပ်ႈဝႃႈမၼ်းပဵၼ်ၸၢင်ႉဢၼ်မီးပုၼ်ႈပႃႇရမီႇ ဢၼ်လႆႈမီးပုၼ်ႈၽွၼ်း ဢဝ်ၶဵဝ်ႈၽြႃးပဵၼ်ၸဝ်ႈ ဢၼ်ႁွင်ႉဝႃႈ ၽြႃးၶဵဝ်ႈၵႅဝ်ႈၼၼ်ႉဝႃႈ ဢဝ်ၶိုၼ်ႈဝႆႉၼိူဝ်လင်မၼ်းသေဝႃႈ ပဵၼ်ၶၢဝ်းယၢမ်း 8 ဝၼ်းဝႃႈ ဢၼ်မၼ်းတေဢဝ်ပုၼ်ႈၽွၼ်း 8 ဝၼ်းဝႃႈ မႃးထိုင်ၵႃႈၼႆႉ ဢၼ်ပီႈၼွင်ႉၸၢဝ်းပုတ်ႉထႁဝ်း လီဝူၼ်ႉတႄႉတႄႉဝႃႈ ၽွင်းမိူဝ်ႈမၼ်းတေဢွၵ်ႇတီႈၵျွင်းဝႃႈ ၼိူဝ်သဵၼ်ႈတၢင်းဢၼ်မၼ်းတေပႆၵႂႃႇဝႃႈ မၼ်းလူဝ်ႇမီးၽႃႈသီလႅင် ပီႈၼွင်ႉထႆးႁွင်ႉဝႃႈ พรมปูพื้น ပေႃးဢမ်ႇမီးၼႆ မၼ်းတိုၼ်းဢမ်ႇယွမ်းပႆဢွၵ်ႇၵႂႃႇၵမ်းလဵဝ်ဢႃႈ။ ၼႆႉလီႁူႉလီဝူၼ်ႉၼႆၶႃႈၼႃႇ သတ်းမၼ်းႁူႉၶႃႈၼႃႇ။ မိူဝ်ႈဢဝ်ၶဵဝ်ႈၽြႃး သႅင်ၶဵဝ် မၼ်းတေဢမ်ႇယွမ်းပႆဝႃႈ ပေႃးၼိူဝ်သဵၼ်ႈတၢင်းဢၼ်တေဢွၵ်ႇတီႈၵျွင်းဝတ်ႉၽြႃးၶဵဝ်ႈၵႅဝ်ႈၼၼ်ႉဝႃႈ ဢမ်ႇမီးၽႃႈသီလႅင် ဢမ်ႇၼၼ်ႁွင်ႉဝႃႈ พรมปูพื้น သီလႅင်လႅင်ၼၼ်ႉ မၼ်းတိုၼ်းတေဢမ်ႇယွမ်းပႆဢွၵ်ႇၵႂႃႇၵမ်းလဵဝ်ဝႃႈ။ ၼႆႉပွင်ႇဝႃႈႁိုဝ် ပွင်ႇဝႃႈ ၸၢင်ႉမၼ်းႁဵတ်းႁႂ်ႈၵူၼ်းႁဝ်းလႆႈႁူႉဝႃႈ မီးၶဵဝ်ႈၽြႃး ဢၼ်မျၢတ်ႈ ဢၼ်ထွတ်ႈ ဢၼ်ၸၢဝ်းပုတ်ႉထသႃႇသၼႃႇႁဝ်း ၼပ်ႉယမ်ၵၼ်မႃးယူႇ ပဵၼ်ၶၢဝ်းယၢမ်း 5000 ပီ ၸဵမ်ႁွတ်ႈ 6000 ပီ ယူႇၼိူဝ်လင်မၼ်းဝႃႈၼင်ႇၼႆ ဝႃႈမၼ်းဢဝ်ပုၼ်ႈၽွၼ်း မၼ်းၼပ်ႉယမ်ဢဝ်တူဝ်မၼ်းၼႆႉ ယွမ်းပႆတိၼ်မႃး ၵႂႃႇႁွတ်ႈတီႈၵျွင်း ၽိူဝ်ႇတေဢွၵ်ႇတီႈၵျွင်း ၶဵဝ်ႈၽြႃးယူႇလင်မၼ်းယဝ်ႉ တေလႆႈၵႂႃႇႁႄႇႁဵတ်းပၢင်ပွႆး 8 ဝၼ်းၼႆႉၼႆ ပေႃးဢမ်ႇမီးၽႃႈသီလႅင် သိူဝ်ႇပူပၼ်မၼ်း မၼ်းတေဢမ်ႇဢွၵ်ႇၵႂႃႇ ဢၼ်ၼႆႉၶႃႈၼေႃႈ။ ပဵၼ်ၸၢင်ႉဢၼ်ဢမ်ႇမိူၼ်ၸၢင်ႉယူဝ်းယူဝ်း ဢၼ်ၵႂႃႇလၢၵ်ႈမႆႉ ဢၼ်ၵႂႃႇၸုင်မႆႉ ပေႃးတေလၢတ်ႈၶိူဝ်း မိူဝ်ႈၵႃႈပၢၼ်တိုၵ်းၵၼ် ဢဝ်ၸၢင်ႉဢေႃႈ ဢဝ်မႃႉဢေႃႈ ၵႂႃႇတိုၵ်းၵၼ်ၼႆႉ တေပဵၼ်ၸၢင်ႉဢၼ်ယူႇၸွမ်းၶုၼ်ႁေႃၶမ်း။ မိူဝ်ႈလဵဝ်ၸၢင်ႉၼႆႉ လႆႈႁပ်ႉပုၼ်ႈၽွၼ်း ၶေႉၶဵင်ႇပေႉယဝ်ႉၼၼ်ႉသေလႄႈ လႆႈမႃးဢဝ်ပုၼ်ႈၽွၼ်း ဢဝ်ၶဵဝ်ႈသႅင်ၽြႃးပဵၼ်ၸဝ်ႈ သႂ်ႇၼိူဝ်လင်။ ၸၢင်ႉတူဝ်ၼႆႉ မၼ်းမီးဢွၵ်းဢေႃလႅတ်းသႅဝ်း မၼ်းႁူႉဝႃႈ ဢၼ်ၼႆႉပဵၼ်ဢၼ်လီ ဢၼ်ၼႆႉပဵၼ်ၽြႃးပဵၼ်ၸဝ်ႈ။ ႁဝ်းၶႃႈႁဵတ်းၶလိပ်ႉဝီႇတီႇဢူဝ်ႇၼႆႉဢွၵ်ႇမႃး ၶႂ်ႈႁႂ်ႈပီႈၼွင်ႉလႆႈႁူႉဝႃႈ ဢမ်ႇဝႃႈတူဝ်သတ်း ဢမ်ႇဝႃႈၵူၼ်း ပေႃးမီးပုၼ်ႈၽွၼ်းယဝ်ႉ တေၶတ်းၸႂ်ႁဵတ်း ဢမ်ႇႁႂ်ႈပႅၵ်ႇပိူင်ႈသုမ်းၸၢတ်ႈပၢၼ်သတ်း။ ယွၼ်းဢဝ်ၵုင်ႇမုၼ်ၽြႃးၸဝ်ႈ သူင်ႇႁႂ်ႈပီႈၼွင်ႉႁဝ်းယူႇလီ ႁႂ်ႈၶဝ်ႈထိုင်ၽြႃးပဵၼ်ၸဝ်ႈ ႁႂ်ႈၶဝ်ႈထိုင်တြႃးပဵၼ်ၸဝ်ႈ ႁႂ်ႈၶဝ်ႈထိုင်တြႃးၼိပ်ႉပၢၼ်ႇ ၵူႈၵေႃႉၵေႃႉ ၵူႈပႃးပႃး ဢၼ်လႆႈၼပ်ႉယမ်ဝႆႈသႃ ယွၼ်းတိူင်ႇပၢင်ႇထိုင် ၶူးပႃးပေႃႈသိၼ်ထမ်း ဝုၼ်းၸုမ်ႉႁဝ်း ႁႂ်ႈယူႇလီမီးတၢင်းသိူဝ်းၸႂ်ၵူႈၵေႃႉၵေႃႉ ႁဝ်းပဵၼ်ၸဝ်ႈပုတ်ႉထသႃႇသၼႃႇ။ ၶလိပ်ႉၼႆႉ ယွၼ်းဢဝ်ႁဵတ်းတၢင်းလွင်ႈပိုၼ်းပုတ်ႉထသႃႇသၼႃႇ မႃးသူင်ႇပၼ်ပီႈၼွင်ႉႁဝ်းၶဝ်။ ဢၼ်ၼႆႉ ဢဝ်မႃးဢၢင်ႈဢိင်မႃးတီႈၽိုၼ်လိၵ်ႈ ဝၼ်းထီႉ 13 မိထုၼႃးယူၼ်း 2563 ဝၼ်းထီႉ 2020 ၼႆႉၶႃႈၼေႃႈ။ ယွၼ်းမႂ်ႇသုင်ပီႈၼွင်ႉၶႃႈ။ ၸိူၵ်ႈယဝ်ႉ သပ်ႉသၶရၢႆႉ ပၼ်ႁႅင်း ဢိၼ်ႇလၢပ်ႉတႆးသေ။